သုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 8၊ 2 လိူၼ် ပီ 2026 ၼႆႉၶႃႈၼေႃႈ။ ၼႆႉၵေႃႈ ၶႃႈတေမႃးလၢတ်ႈၼႄလွင်ႈ ဝၼ်းၸိူဝ်ႉၸၢတ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ်ၼႆၶႃႈၼေႃႈ။ 79 ပီတဵမ် ဢဝ်မႃးတူၺ်းၽသွမ်ၵၼ်ၶႃႈၼေႃႈ။ မႃးတူၺ်းၵႂႃႇၸွမ်းၵၼ်ဢိတ်းၼိုင်ႈၵွၼ်ႇၼႆၶႃႈၼေႃႈ။ ၶႃႈတေၵဵပ်းဢဝ်ၶၢဝ်ႇၼႂ်း SSPP ၶႃႈ မႃးတွၼ်ႈတႆႇၶႆႈၼႄပီႈၼွင်ႉၵႂႃႇလႄႈ ဢၼ်တီႈလႆႈတႅမ်ႈတၢင်ႇလူင်းၵႂႃႇၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ ပေႃးႁဝ်းမႃးတူၺ်းပိုၼ်းၵႅပ်ႈ ဢၼ် SSPP ၶဝ်တႅမ်ႈတၢင်ႇၼႆႉၼႆႉ ဢၼ်ၼႆႉၶႃႈၼေႃႈ ၶႃႈၼေႃႈၶႃႈ။ မိူဝ်ႈၼႆႉၵေႃႈ တေဢမ်ႇပေႃးမီးၼမ်ၶႃႈၼေႃႈ၊ တေမႃးမီးဢိတ်းဢွတ်းၵူၺ်း။ တေၵဵပ်းဢဝ်ၶၢဝ်ႇ SSPP Info ၶဝ်တႅမ်ႈတၢင်ႇဝႆႉ လွင်ႈတၢင်းဢၼ်ပဵၼ် ဝၼ်းၸိူဝ်ႉၸၢတ်ႈ လႄႈ ႁဝ်းမႃးတူၺ်းၸွမ်းၵၼ် ထွမ်ႇၸွမ်းၵၼ်ၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ်။ SSPP Info ဝၼ်းထီႉ 7၊ 2 လိူၼ် ပီ 2026။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ်သေ ၸတ်းႁဵတ်းပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈ ဝၼ်းၸိူဝ်ႉၸၢတ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ ဢွင်ႈတီႈ ႁူင်းႁဵတ်းသိုၵ်း လုၵ်ႉဢဝ်ပၼ်ႇလူမ်းပဝ်ႇဝႆႉတၢင်းၼၼ်ႉၼႃႇလႄႈ ႁၼ်ဝႃႈထိုင် ဢဝ်ႁၼ်မႃးတၢင်းၼႆႉ ႁၼ် ႁၼ် คืออย่างนี้ တီႈႁူင်းႁဵတ်းသိုၵ်းငဝ်ႈငုၼ်း ၼႆယူႇယဝ်ႉ။ မိူဝ်ႈၼႆႉ ၼႂ်းလိူၼ်ၾႅပ်ႉဝႃႇရီႇ 7 ဝၼ်း တူၵ်းမႅၼ်ႈ โทรศัพท์มึงอะ ยังเล่นไม่เสร็จอีกอะ ทั้งวันอะ ยังไม่ได้เล่นเลย เหรอ หนูนั่งปิดโทรศัพท์อยู่เนี่ย เหรอ ก็ดูสิ တူၵ်းမႅၼ်ႈၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ်ၼႆလႄႈ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈဢွၼ်ႁူဝ်ၼမ်းၼႃႈသေ ၸတ်းႁဵတ်းပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး လႄႈ ၼႂ်းၼၼ်ႉ မီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း သၢႆသိုၵ်း ၸုမ်းၼၢင်းယိင်း တပ်ႉၼၢင်းႁၢၼ် လုၵ်ႈႁဵၼ်း လုၵ်ႈႁဵတ်းသႅင်ၵိုင်ႇမိူင်း ၵူႈတပ်ႉ ၵူႈႁွင်ႈၵၢၼ် ဢိၵ်ႇပႃး ပေႃႈမႄႈၵူၼ်းမိူင်း ႁူမ်ႈသဵင်ႈ ၽူႈၶိုၼ်ႈႁွတ်ႈ မီး 2246 ၵေႃႉ ၼႆယူႇယဝ်ႉ။ ၼႂ်းပၢင်ၵႅဝ်ႈၼႆႉ ပၢင်ၵႅဝ်ႈလႆႈတႄႇၸတ်းႁဵတ်း ၶၢဝ်းယၢမ်းၵၢင်ၼႂ် 7 မူင်း 30 မိၼိတ်ႉ။ 30 မိၼိတ်ႉသေ တီႈၼႂ်းပၢင်ၵႅဝ်ၼၼ်ႉ ၵႅမ်ႁူဝ်ပဝ်ႈထီႉသၢမ် ၸွမ်သိုၵ်းပိူင်ၽႃႉ ၸွမ်သိုၵ်းပိူင်ၽႃႉ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇၽုၺ်ႇပၢင်ၵႅဝ်လႄႈ သပ်းလႅင်းၼႄ ဝၼ်းပဵၼ်မႃး ဝၼ်းၸိူဝ်ႉၸၢတ်ႈ ၸိုင်ႈတႆးသေ လွၼ်ႉမွၼ်းလိၵ်ႈႁူမ်ႈမၢႆပၢင်လူင် ၸဵမ်ၸိူဝ်းၼႆႉယူႇယဝ်ႉ။ သိုပ်ႇသေ ၽူႈၼမ်းၼႂ်းသွင်ၽူႈ ၵွၼ်းႁွင်ႈၵၢၼ် ပိုၼ်ၽၢဝ်ႇသူၼ်းတုမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸဝ်ႈသိုၵ်းလူင်ၸၢႆးသူႉ လူဢၢၼ်ႇၼႄလိၵ်ႈပိုၼ်ၽၢဝ်ႇ လူဢၢၼ်ႇၼႄလိၵ်ႈပိုၼ်ၽၢဝ်ႇ ၵေႃႁူမ်ႈသၢင်ႈၸိုင်ႈတႆး SSJEC ယိုၼ်ႈထိုင်ၸူး မၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ်သေ ဝၢႆးၼၼ်ႉ ၸဝ်ႈသိုၵ်းၽူင်းႁၢၼ် မွၵ်ႇလၢတ်ႈၶေႃႈၵႂၢမ်း သပ်းလႅင်းၼႄ ပိုၼ်းၵႅပ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ထိုင်မႃးၶၢဝ်းယၢမ်းၵၢင်ၼႂ် 8 မူင်း 26 မိၼိတ်ႉၼၼ်ႉ ယူႇတီႈၽူႈၶပ်းပၢင်ပိုၼ်ၽၢဝ်ႇ ပၢင်ၵႅဝ်ဢွင်ႇမၢၼ် ယဝ်ႉတူဝ်ႈၵႂႃႇလီငၢမ်းယူႇယဝ်ႉ။ လိူဝ်သေငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တပ်ႉသိုၵ်းၸိုင်ႈတႆးယဝ်ႉ မိူၼ်ၼင်ႇတီႈၼႂ်းၼႃႈလိၼ်သိုၵ်း တပ်ႉသိုၵ်း 798 ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 36 မိူင်းၵိုင် ၵၢတ်ႇၽုၺ်း ၸႄႈတွၼ်ႈမၢႆ 15 ၼၼ်ႉၵေႃႈ SSPP/SSA ဢွၼ်ႁူဝ်သေ လႆႈၸတ်းႁဵတ်းပၢင်ပွႆးမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင်ယူႇယဝ်ႉ။ ၼႂ်းလိူၼ်ၾႅပ်ႇဝႃႇရီႇ 7 ဝၼ်းၼႆႉ ပဵၼ်ဝၼ်းဢၼ် ၶွၼ်ႈတုမ် ၼႄလႆႈလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး ပဵၼ်ဝၼ်းဢၼ်ႁဵတ်းဢွၵ်ႇမၵ်းမၼ်ႈၸွမ်ပိဝ်ၸိုင်ႈတႆး ၵႂၢမ်းတၢင်ႇၸွမ်ပိဝ်တႆး ပဵၼ်ဝၼ်းဢၼ်ၶွတ်ႇၽွတ်ႈလႆႈ ဝၼ်းဢၼ်ၶွတ်ႇၽွတ်ႈလႆႈ ၶွင်ႇသီႇၼမ်းၼႃႈ မိူင်းသၼ်လွႆၽွမ်ႉႁူမ်ႈ SCO UXP လႄႈ တႃႇလူင်းလၢႆးမိုဝ်းၵိၼ်ၵႅၼ်ႇ လိၵ်ႈႁူမ်ႈမၢႆပၢင်လူင် ၼႂ်းဝၼ်းထီႉ 12 2 လိူၼ် ပီ 1947 ၼၼ်ႉၵေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ လႆႈပဵၼ်ၵၢၵ်ႇသေႃးလူင်မၼ်းမႃး ဢၼ်ၼိုင်ႈယူႇယဝ်ႉ။ ဢၼ်ၼႆႉ ၶႂ်ႈဝႃႈ ၽၢႆႇၶူၼ်ႉပိုၼ်းတႄႉ လႆႈဝႃႈ လီယုၵ်ႉယွင်ႈ ၼမ်ႉၸႂ်ၵူၼ်းႁတ်းႁၢၼ် ၼႂ်းမုၵ်ႉၸုမ်း SSPP ၶႃႈယူႇၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းတၢင်းႁဵတ်းလႄႈ ဢၼ်လႆႈတႅမ်ႈတၢင်ႇၵႂႃႇၸိူဝ်းၼႆႉၼႆႉ SSPP ၶႃႈ ဢမ်ႇမီးသင်လီ တွၼ်ႈတႃႇတေႁဵတ်းႁႂ်ႈၵူၼ်းမိူင်း လႄႈ ဝၢၼ်ႈမိူင်းၼၼ်ႉ ၼိမ်သဝ်း ႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ၵတ်းယဵၼ်လႄႈ ဢမ်ႇမီးၽေးၶဵၼ်ၼၼ်ႉၼႆ တေဢမ်ႇပဵၼ်ၵႂႃႇလႆႈ။ ၵွပ်ႈပိူဝ်ႈၼၼ်လႄႈ တႅမ်ႈတၢင်ႇလၢႆလၢႆ ပေႃးပဵၼ်ၽိုၼ်လိၵ်ႈၵေႃႈ တေပဵၼ်ၽိုၼ်လိၵ်ႈ ဢၼ်ပိူၼ်ႈဢဝ် ဢၼ်ပဵၼ်ၸေႈၸဵတ်ႉၵူၼ်ႈပိူၼ်ႈၼၼ်ႉၼႆ ထိုမ်ႈပႅတ်ႈၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢမ်ႇလူဝ်ႇလႆႈၶွၵ်ႈပိုၼ်းဢၼ်ၵဝ်ႇၼၼ်ႉ မႃးၼမ်ႁႅင်းၼႃႇ ဢလႃးၵေႃႈလီ။ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈ သင်ဝႃႈႁဝ်းၶႃႈ တေၽေႃႇၼမ်ႉၼႄတူဝ် တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ႁူႉႁၼ်ၸွမ်းလွင်ႈပိူင်ပဵၼ် ဢၼ်ႁဝ်းၶႃႈ တေၵႅတ်ႇၶႄပၼ်ၵူၼ်းမိူင်းၼၼ်ႉၼႆၸိုင် ၼႂ်းဝၼ်းမိူဝ်ႈၼႆႉ ထုၵ်ႇလီၶတ်းၸႂ်ႁဵတ်းယဝ်ႉၶႃႈ။ ဢမ်ႇထုၵ်ႇလီၶတ်းၸႂ်ၶႅင်ႇတႃႉ မိူၼ်ၸိူင်ႉၼင်ႇ RCSS ၸတ်းႁဵတ်းၵေႃႈ SSPP တေၸတ်းႁဵတ်း။ ဢၼ် SSPP တႅမ်ႈတၢင်ႇ ၽၢႆႇပိုၼ်ၽၢဝ်ႇ ဢၼ်ၼၼ်ႉဢၼ်ၼႆႉ မီးပဵၼ်လၢႆၼႃႈ ၵူၺ်းၵႃႈ ယႃႇႁႂ်ႈမၼ်းၼမ်တၢၼ်ႇၼၼ်ႉ ၵူၺ်းၵႃႈဝႃႈ ဢဝ်ႁႂ်ႈမၼ်းမီးတီႈၶိုၵ်ႉ တီႈယမ် တီႈဢၼ်ဢမ်ႇၶမ်ၸႂ် တီႈဢၼ်ၵူၼ်းမိူင်းတေလွတ်ႈၽေးၶဵၼ်ၼၼ်ႉသေ ဢဝ်တၢင်ႇပၼ်ၸိူင်ႉၼၼ်တႄႉ ၶႃႈႁဝ်းဝူၼ်ႉဝႃႈ ယွၼ်းၼွမ်းၶႃႈၼေႃႈ ၶႃႈႁဝ်းဝူၼ်ႉဝႃႈ တေပဵၼ်ဢၼ်လီသေပိူၼ်ႈယူႇ။ ၵူၺ်းၵႃႈ ပေႃးႁဝ်းမႃးတူၺ်း ၽၢႆႇၶၢဝ်ႇ SSPP ဢိၼ်ၾူဝ်ႇ ၶဝ်တႅမ်ႈတၢင်ႇၼႆႉ ၽၢႆႇဢၼ်ပိူၼ်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းႁဝ်းၶႃႈၼၼ်ႉ သူၸဝ်ႈသမ်ႉဢမ်ႇႁတ်းလၢတ်ႈတေႃႇသေပွၵ်ႈ သမ်ႉဢမ်ႇႁတ်းထဵင်သေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဢွၵ်ႇမႃးလၢတ်ႈၶၢဝ်ႇလၢတ်ႈငၢဝ်း သူၸဝ်ႈၵေႃႈ သမ်ႉၶႂ်ႈႁႄႉႁၢမ်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၵိုတ်းတိုၵ်း ၵၢၼ်သိုၵ်းႁဝ်းၶႃႈ ၵူႈၽၢႆႇၽၢႆႇ ဢၼ်မီးၵေႃႉၼွင်ႉဢွၼ်ႇၵေႃႉၼိုင်ႈ လၢတ်ႈမႃးဝႃႈ ဢၢႆႈတႆးဢၼ်ၵႂႃႇႁဵတ်းသိုၵ်းမၢၼ်ႈၼၼ်ႉဝႃႈ SSPP တင်းမၢၼ်ႈၼႆႉ ဢမ်ႇယၢမ်ႈတိုၵ်းၵၼ် မီးသင်ၵေႃႈ ပၢင်ၵၼ်ၵိၼ် မႅင်ႇၵၼ်ၵိၼ်ၼႆသေ ဢၼ်ၼႆႉမၼ်းပဵၼ်သၢၵ်ႈသေႇလၵ်းထၢၼ် ဢၼ်တီႈႁဝ်းၶႃႈၵူၼ်းမိူင်း ယုမ်ႇယမ်ဝႃႈ SSPP ၼႆႉပဵၼ်ၶီႈၶႃႈမၢၼ်ႈၵႂႃႇ တဵမ်မိူဝ်ႈပၢၼ်လႂ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၶီႈၶႃႈမၢၼ်ႈၵႂႃႇ တဵမ်မိူဝ်ႈပၢၼ်လႂ်ၼႆႉ ႁူဝ်ၸႂ်ၸဵပ်းၵႅၼ်ႇတႄႉ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ပဵၼ်ယွၼ်ႉ SSPP ဢမ်ႇမီးၼမ်ႉၸႂ်တႆးလႄႈ ၸင်ႇလႆႈပဵၼ်မႃးၸိူင်ႉၼႆ။ မိူၼ်ၸိူင်ႉၼင်ႇ ႁဝ်းမႃးတူၺ်းၼႂ်းၵၢၼ်ပိုၼ်ၽၢဝ်ႇၵေႃႈလီ တႃႇတေႁၢင်ႈႁႅၼ်းလွင်ႈၵၢၼ်ၶၢဝ်ႇၸိူဝ်းၼႆႉၵေႃႈလီ ပေႃးႁဝ်းမႃးတူၺ်းၶၢဝ်ႇ SSPP Info လႄႈ ၶၢဝ်ႇသူၺ်ႇၽေမီႇ သူၺ်ႇၽေမႄႇၶဝ်ပေႃးၼႆၸိုင် သူၺ်ႇၽေမႄႇၶဝ်ပေႃးၼႆၸိုင် ၽၢႆႇလွႆၶဝ်ၼၼ်ႉ တိုၼ်းလၢတ်ႈဢွၵ်ႇမႃး တႅတ်ႈတႅတ်ႈလႅင်းလႅင်း ၵမ်းသိုဝ်ႈၶႃႈ။ လၢတ်ႈဝႃႈ မၢၼ်ႈလႄႈ SSPP လႄႈ ၸုမ်းသိုၵ်းပျီႇသူႉၸိတ်ႉပဢူဝ်းၸိူဝ်းၼႆႉ ႁူမ်ႈၵၼ်ႁဵတ်းသူၼ်ယႃႈသေ ဢဝ်ႁဵတ်းဢွၵ်ႇယႃႈမဝ်းၵမ် မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းထုင်ႉပူင် ၵုၼ်ပွၼ် ပၢင်လူင် ၸႃႉၵႂႃႇၸိူဝ်းၼႆႉၼႆႉ ပဵၼ်သူၼ်ယႃႈ ၼႂ်းၸုမ်း SSPP လႄႈ ၸုမ်းပျီႇသူႉၸိတ်ႉပဢူဝ်း လႄႈ သိုၵ်းမၢၼ်ႈၶဝ် ႁူမ်ႈပွင်ၵၼ်သေ ႁဵတ်းပၢႆးမၢၵ်ႈမီးၵႂႃႇၸိူဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်တီႈ SSPP ၶဝ်ဢွၼ်ႁူဝ်ထူဝ်းၼႃႈၸတ်းႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽွၼ်းလီသင် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ သေလွင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁဵတ်းၵေႃႈ ၶဝ်ႁဵတ်းၵဵတ်းၶဝ်ၼၼ်ႉ မၼ်းဢမ်ႇမိူၼ်ပိူၼ်ႈ။ ဢၼ်ပိူၼ်ႈႁဵတ်းလႄႈ ပိူၼ်ႈသၢင်ႈၼႄ ၽေႃႇၼမ်ႉၼႄတူဝ်ၼၼ်ႉ SSPP ၶဝ်ၸင်ႇၵႆႉယၢင်ႈၸွမ်းလင်။ မိူၼ်ၸိူင်ႉၼင်ႇ ၸုမ်း RCSS ၶဝ် လႆႈႁဵတ်းႁၢင်ႈႁႅၼ်း တႃႇတေႁဵတ်းပွႆးဝၼ်းၸိူဝ်ႉၸၢတ်ႈၼၼ်ႉ ၽိတ်ႈမွၵ်ႇၵူႈမူႇၵူႈၸုမ်း ၵူႈၸၢဝ်းၶိူဝ်း ၶဝ်ႈၵႂႃႇႁူမ်ႈပွင် ၶဝ်ႈၵႂႃႇႁူမ်ႈႁွမ်း ၸွမ်းလႄႈပၼ်ႁႅင်းၵိၼ်ၶဝ်ႈႁူမ်ႈမူႇ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၼိူဝ်သၼ်လွႆတႆးလႅင်းဢၼ်ဝႃႈၼၼ်ႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉ။ မိူၼ်ၸိူင်ႉၼင်ႇ ၽၢင်ႁၢင်ႈသိုၵ်းၶူဝ်းၶဵဝ် SSPP ဢၼ်လႆႈတေဢွၼ်ႁူဝ်ထူဝ်းၼႃႈၸတ်းႁဵတ်းပၢင်ဝၼ်းၸိူဝ်ႉၸၢတ်ႈၼၼ်ႉၵေႃႈ တင်းၼႂ်းတွင်ႇၸႂ်တႆးတႄႉယူႇၶႃႈႁႃႉ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP ဢမ်ႇၼၼ်ၵေႃႈ ၵူဝ်ၵူၼ်းတိုၵ်းၶိူဝ်းတႆးႁဝ်းၶႃႈ ဢမ်ႇၶႂ်ႈႁဵတ်းသိုၵ်းၶူဝ်းၶဵဝ်ႁေ ဢဝ်လွင်ႈဝၼ်းၸိူဝ်ႉၸၢတ်ႈၼႆႉ မႃးလွၵ်ႇလႅၼ်တႃပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ဢေႃႈ SSPP ၵေႃႈ တိုၵ်ႉမီးဝၼ်းၸိူဝ်ႉၸၢတ်ႈၸိုင်ႈတႆးယူႇၼႆၼၼ်ႉသေ တႃႇတေလွၵ်ႇပေႃႈမႄႈပီႈၼွင်ႉၵူၼ်းမိူင်းသေ ႁဵတ်း တေၵဵပ်းသိုၵ်းထႅင်ႈၼၼ်ႉၵူၺ်း။ ၶႃႈႁဝ်းႁၼ်ထိုင်ဝႃႈ ၼႂ်းမုၵ်ႉၸုမ်း SSPP ၶဝ်ၼၼ်ႉ တိုၼ်းဢမ်ႇမီးၶေႃႈလႂ်လီယုမ်ႇ တိုၼ်းဢမ်ႇမီးၵေႃႉလႂ် ဢၼ်လီယုမ်ႇသေပိူၼ်ႈ ဢမ်ႇမီးသေၵေႃႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်လူင်သေလၢႆ ၵူၼ်းလူင်ထဝ်ႈတေတၢႆၵေႃႈ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းၸဵၼ်းၸႃး။ ၶႃႈႁဝ်းမႃးဝူၼ်ႉတူၺ်း ၼႂ်းၵၢၼ်သၽႃႇဝ ဢၼ်တီႈ SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပၢႆးမၢၵ်ႈမီးၵူၼ်းလူင်တူၵ်းတႅမ်ႇလႄႈ ၵႃႈလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ။ ပေႃးဝႃႈဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆ ငိုၼ်းၶႄႇ 1 လိူၼ်ၼႆႉ ပိူၼ်ႈတေလႆႈပၼ်ၶဝ် 100 သႅၼ်။ ၼႂ်း 100 သႅၼ်ၼႆႉ SSPP တေလႆႈ 20 သႅၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ထႅင်ႈ 80 သႅၼ်ၼၼ်ႉ ၵႂႃႇၶဝ်ႈထွင်ႈဝႃႉလႄႈထွင်ႈမၢၼ်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းသၢမ်သုၼ်ႇၼႆႉ SSPP တမ်ႉဢမ်ႇလႆႈတဵမ်ၼိုင်ႈသုၼ်ႇၼႆ။ ဢၼ်ၼႆႉမၼ်းပွင်ႇဝႃႈ ႁဝ်းတူၵ်းတႅမ်ႇႁႃႉ ဢမ်ႇၼၼ် ႁဝ်းဢမ်ႇမီးပၢႆးဝူၼ်ႉႁႃႉၼႆ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၽၢႆႇၶၢဝ်ႇ သိုၵ်းလွႆၶဝ်ဢွၵ်ႇဝႆႉၼၼ်ႉ ပိူၼ်ႈတိုၼ်းဢမ်ႇၵူဝ်သင်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၶၢဝ်ႇ SSPP Info ၶႃႈၼႆႉ ပိူၼ်ႈပေႉၵိၼ်ၵူၼ်းမိူင်းတႆးႁဝ်းၶႃႈၵေႃႈ ဢမ်ႇႁတ်းတၢင်ႇလၢတ်ႈ၊ ပိူၼ်ႈယွပ်းၵူၼ်းတႆးႁဝ်းၶႃႈၵႂႃႇၵေႃႈ ဢမ်ႇႁတ်းတၢင်ႇလၢတ်ႈ။ မိူၼ်ၸိူင်ႉၼင်ႇ သိုၵ်းလွႆၶဝ်ၼႆႉ မၢၼ်ႈၵႂႃႇၵဝ်းတီႈလႂ် ၵူၼ်းၸၢဝ်းၶိူဝ်းၵႂႃႇၵဝ်းၶဝ်တီႈလႂ် ၶဝ်တိုၼ်းႁတ်းလၢတ်ႈဢွၵ်ႇမႃးၵမ်းသိုဝ်ႈ။ ၶဝ်ဢမ်ႇလၢတ်ႈၵႂၢမ်းလွႆၶဝ်သေတႃႉ မၢင်ၵႂၢမ်းမၢၼ်ႈၼၼ်ႉ ပေႃးလႅဝ်လႅတ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်း SSPP ၼႆႉ ပေႃးႁဝ်းမႃးတူၺ်းၸွမ်းပေႃးၼႆၸိုင် ၵူၼ်းဢၼ်ႁူႉၵႂၢမ်းမၢၼ်ႈလႄႈ ၵတ်ႉၶႅၼ်ႇၼၼ်ႉ မီးၼမ်တႄႉတႄႉ။ ၵူၺ်းၵႃႈ တႃႇတေဢွင်ႇပေႉသိုၵ်းမၢၼ်ႈလႄႈ သိုၵ်းဝႃႉလႆႈၼၼ်ႉ ၼႂ်းမုၵ်ႉၸုမ်း SSPP ဢၼ်ပိူၼ်ႈပၼ်ႁဵတ်းၸတ်းႁဵတ်းပၢင်ပွႆးဢၼ်ၼႆႉၵေႃႈ တေပဵၼ်ယွၼ်ႉလူဝ်ႇလႆႈၵဵပ်းသိုၵ်းၵူၼ်းတႆးႁဝ်းၶႃႈလႄႈ တေပၼ်ႁဵတ်းၵႂႃႇၵူၺ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းထတ်းႁၼ် လွင်ႈဢၼ်လိၵ်ႈပိုၼ်ၶၢဝ်ႇ SSPP မၼ်းၼမ်ႁႅင်းၼႃႇလႄႈ ၶႃႈႁဝ်းၵေႃႈတေဢမ်ႇၸႂ်ႉပီႈၸၢႆးဝၼ်းၶႃႈ ဢၢၼ်ႇၽတ်းႁေႃးပၼ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၼမ်ႁႅင်းၼႃႇ။ ပေႃးႁဝ်းမႃးတူၺ်းၽၢႆႇတၢင်းပိူၼ်ႈ ပေႃးၼႆၸိုင် ဢၼ်ပိူၼ်ႈတႅမ်ႈတၢင်ႇၼၼ်ႉ ပိူၼ်ႈဢဝ်တီႈယမ်မၼ်းၵူၺ်း။ ဢမ်ႇမိူၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ၶႃႈ ၼႅတ်ႈၵႂႃႇၸၼ်မႃးႁေ တႃႇတေတႅမ်ႈတၢင်ႇ တႃႇတေလွၵ်ႇလႅၼ်ၵဵပ်းသိုၵ်းထႅင်ႈၼၼ်ႉ ၶဝ်ၶတ်းၸႂ်လွင်ႈၼႆႉၵူၺ်းၶႃႈ။ ၸႂ်ႈတႄႉႁၢမ်ႈၸႂ်ႈတႄႉၼႆ ၶိုၼ်းၵႂႃႇဝူၼ်ႉဝႆႉၶႃႈၼႃႈ။ ၵွပ်ႈပိူဝ်ႈလွင်ႈပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ဢၼ်လႂ်လႃႇၼႆ ၵွပ်ႈပိူဝ်ႈ SSPP ႁဝ်းၶႃႈ မၼ်းယၢမ်ႈလႅၼ်ပိူၼ်ႈမႃးဝႆႉတႃႇသေႇလႄႈ တႃႇၵူၼ်းမိူင်းႁဝ်းၶႃႈ တေယုမ်ႇလႄႈ တေႁၢင်ႈႁႅၼ်း တႃႇတေတူဝ်ႈတၼ်းဝႆႉ ပဵၼ်လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ တေမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းပႂ်ႉတူၺ်းၵႂႃႇၸွမ်းၵၼ်ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉၼႆ SSPP ၶႃႈၼၼ်ႉ တိုၵ်ႉမီးတူဝ်တူၼ်းယူႇၶႃႈၼေႃႈ။ ၵူၺ်းၵႃႈ တူဝ်တူၼ်းဢၼ်ဝႃႈၼၼ်ႉ ၵူၼ်းမိူင်းႁဝ်းတေႁၼ်ႁိုဝ်ဢမ်ႇႁၼ် ဢၼ်ဝႃႈၼၼ်ႉတႄႉ ၵဝ်ၶႃႈၵေႃႈဢမ်ႇႁူႉၶႃႈၼေႃႈ။ ပေႃးႁဝ်းမႃးတူၺ်း ၸွမ်းငဝ်းလၢႆးပိူင်ပဵၼ် ဢၼ်တၢင်းၽၢႆႇ SSPP ႁဝ်းၶႃႈလႄႈ တၢင်းၽၢႆႇ RCSS ၼႆႉ မၼ်းပိူင်ႈၵၼ်ၼမ်ႁႅင်းတႄႉတႄႉၶႃႈၼႃႈ။ မၼ်းပိူင်ႈၵၼ်ၼမ်ႁႅင်းတႄႉတႄႉ။ ၵွပ်ႈပိူဝ်ႈဝႃႈ ၽၢႆႇၼႆႉၼႆႉၼႆႉ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ၽၢႆႇ RCSS ၼႆႉၼႆႉ ၵူၼ်းယုမ်ႇယမ်တိုၼ်းၼမ်တႄႉတႄႉဝႃႈဝႃႈၶႃႈ။ ပေႃးႁဝ်းမႃးတူၺ်း ငဝ်ႈၶၢမ်ႇပိုၼ်ႉတပ်ႉသိုၵ်းၼႆႉ ပေႃးၼႆ RCSS ၼႆႉ ၶၢဝ်းတၢင်း 30 ပီၼႆႉ လႆႈဝႃႈႁၼ်ၽွၼ်းလီၼမ် တူဝ်ႈတွၼ်းမႃးတႄႉတႄႉ။ ပေႃးႁဝ်းမႃးၶိုၼ်းထတ်းတူၺ်း ၼႂ်းမုၵ်ႉၸုမ်း SSPP ဢၼ်တႄႇတင်ႈတပ်ႉသိုၵ်းမႃး ၶၢဝ်းတၢင်း 60 ပီပၢႆ ဢမ်ႇမီးၽွၼ်းလီသင်သေဢမ်ႇၵႃး သမ်ႉပၢႆဢွၼ်ပိူၼ်ႈမႃးယဵပ်ႇၼဵၵ်း တဵၵ်းႁူဝ်တႆးၸူမ်လိၼ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းတႆး လႆႈပၢႆႈဢွၵ်ႇႁႃၵိၼ်ၼွၵ်ႈဝၢၼ်ႈၼွၵ်ႈမိူင်း သမ်ႉပၢႆၼႄဝႃႈ ပဵၼ်ၵူၼ်းပၢႆႈဝၢၼ်ႈပၢႆႈမိူင်းၼႆသေ ဢဝ်လွင်ႈတၢင်းၸိူဝ်းၼႆႉ ဝိပ်ႇငႅၼ်းဢီးႁႂ်ႈၵူၼ်းၸိူဝ်းဢၼ်ၵႂႃႇႁႃၵိၼ်တၢင်ႇဝၢၼ်ႈတၢင်ႇမိူင်းၼၼ်ႉ ပဵၼ်ၵူၼ်းၽၢၼ် ပဵၼ်ၵူၼ်းၵွတ်ႇတီႈယူႇ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ယွၼ်ႉဝႃႈ ၸုမ်းၶူဝ်းၶဵဝ်ၼႆႉ လၢႆလၢႆယဝ်ႉ ဢွၼ်ပိူၼ်ႈႁဵတ်း ဢွၼ်ပိူၼ်ႈပေႉၵိၼ်တႆး။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး မီးသိုၵ်းတႆးယူႇသေတႃႉ သိုၵ်းလွႆ သိုၵ်းၵူဝ်းၵၢင်ႉပိူၼ်ႈ တမ်ႉဢမ်ႇသၢင်ႈၵိၼ်။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼမ်ႉပွင်ႈ ဢၼ်တီႈပိူၼ်ႈမႃးၺွပ်းၵူၼ်းၵႂႃႇၼၼ်ႉၵေႃႈ ပဵၼ်ၽူႈဢွၼ်ႁူဝ်။ မုၵ်ႉၸုမ်းၶူဝ်းၶဵဝ် ၸဝ်ႈၸႄႈဝဵင်းၶဝ် ဢွၼ်ၵၼ် တီႉၺွပ်းလႄႈ ၸီႉၼႄပၼ် ၵေႃႉဢၼ်ဢွၼ်ႁူဝ်ထူဝ်းၼႃႈ တႃႇတေပျႃႉသၼ်ႇတႃႉၼႄၵၢင်ၸႂ်ၼၼ်ႉသေ ၵမ်းလိုၼ်းသုတ်းမႃး သိုၵ်းၵူဝ်းၵၢင်ႉၶဝ် လႆႈဢဝ်ၵႂႃႇၵူၼ်းတႃႇ 400 ပၢႆ ၸဝ်ႉၶိုၼ်းပွႆႇပၼ်မႃးၶိုၼ်း။ ၵမ်းလိုၼ်းသုတ်းမႃး ဢၼ်ဢွၼ်ႁူဝ်ထူဝ်းၼႃႈ တႃႇ 37 ၵေႃႉ ပွႆႇတႃႇ 36 ၵေႃႉ တႃႇ 36 ၵေႃႉ ပွႆႇမႃးပၼ် 27 ၵေႃႉ လိူဝ်ယူႇထႅင်ႈၵဝ်ႈၵေႃႉ။ တေႃႇထိုင်ၼႂ်းဝၼ်းထီႉ 8 ၼႆႉၵေႃႈ ပႆႇလႆႈယိၼ်းၶၢဝ်ႇသင်မႃးၶိုၼ်း။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ ပွင်ႇၸႂ်သေၵမ်း ဢၼ်တီႈတိုၵ်ႉငမ်းၵွင်ႈသေ ယူႇဝႆႉၼႂ်းမုၵ်ႉၸုမ်း SSPP ယူႇၼၼ်ႉၼႆႉ ႁႂ်ႈတဵမ်တူဝ် ငိူင်ႉဝႄႈဢွၵ်ႇပၢႆႈ ၶၼ်ၶၼ်ၽႂ်းၽႂ်း။ ၵွပ်ႈပိူဝ်ႈၼၼ်လႄႈ လုၵ်ႈလၢၼ်တႆးႁဝ်းၶႃႈ တေမူၺ်ႉၵႂႃႇၼႂ်းၵႄႈၵၢင်ပိူၼ်ႈ ႁဵတ်းၸိူင်ႉၼႆတိၵ်းတိၵ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ SSPP ႁဝ်းၶႃႈ လီလႆႈပွင်ႇၸႂ်သေ ယႃႇလႆႈဢဝ်ၼႃႈတိူဝ်ႈပိူၼ်ႈမႃးႁဵတ်းပဵၼ်ႁႅင်းၵမ်ႉဢီး တႃႇတေလုၵ်ႉၽိုၼ်ႉႁဝ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၸုမ်းၶတ်းၶႅင်ႈၶတ်းၶႃ ၸုမ်းႁႃၵိၼ်တႃႇတေလွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ၼႂ်းမုၵ်ႉၸုမ်း SSPP ၼၼ်ႉတႄႉတႄႉယဝ်ႉ။ ပၢင်ႁၢင်ႈပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ တီႈငဝ်ႈၸိုင်ႈလွႆတႆးလႅင်း RCSS/SSA 7 2 လိူၼ် ပီ 2026 မီးၽူႈၶိုၼ်ႈႁွတ်ႈ ၶဝ်ႈႁူမ်ႈပၢင်ပွႆး ၼႂ်းဝၼ်းၸိူဝ်ႉၸၢတ်ႈၼႆႉ 7563 ၵေႃႉ။ မၼ်းပိူင်ႈၵၼ်ယူႇၶႃႈႁႃႉ ပိူင်ႈၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ တီႈၼႆႈ။ လီယုၵ်ႉယွင်ႈႁႃႉ ဢမ်ႇလီယုၵ်ႉယွင်ႈ၊ ၵူၼ်းမိူင်းပွင်ႇၸႂ်ႁႃႉ ဢမ်ႇပွင်ႇၸႂ်ၼႆ ႁႂ်ႈ SSPP တူၺ်းတီႈၼႆႈၵူၺ်းၵေႃႈလႆႈယဝ်ႉၶႃႈၼႃႈ။ ႁႂ်ႈ SSPP တူၺ်းတီႈၼႆႈၵူၺ်းၵေႃႈႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈ SSPP ႁဵတ်းယူႇၼႂ်းဝၼ်းမိူဝ်ႈၼႆႉ လီပွင်ႇၸႂ်ၶႃႈဢေႃႈၼႃႈ။ ပေႃးဢမ်ႇပွင်ႇၸႂ်ၼႆတႄႉ ၶႃႈႁဝ်းဝူၼ်ႉဝႃႈ ၼႂ်းမိူင်းတႆးႁဝ်းၶႃႈၼႆႉ တိုၼ်းတေတူၵ်းတႅမ်ႇၵႂႃႇထႅင်ႈဢမ်ႇႁၢင်ႉ။ သင်ဝႃႈပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်းၶႃႈၼၼ်ႉ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ဢမ်ႇၼိမ်ဢမ်ႇသဝ်း ယွၼ်ႉႁဝ်းပဵၼ်ၵူၼ်းၵိုၵ်းပိုၼ်းလႄႈ ယႃႇလူင်လိုမ်းဝႃႈ ယွၼ်ႉဝႃႈႁဝ်းပဵၼ်ၵူၼ်းၸၢဝ်းၶိူဝ်းယႂ်ႇ ဢၼ်ၼႆႉလီပွင်ႇၸႂ်ဝႆႉ။ ဢမ်ႇၸႂ်ႈဝႃႈႁဝ်းတေၸႂ်ႉဝႃႇတၸၢဝ်းၶိူဝ်းယႂ်ႇသေ မႃးပေႉၵိၼ်လူလၢႆ ႁႅမ်တၢႆၵူၼ်းၸၢဝ်းၶိူဝ်းဢွၼ်ႇၼၼ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ SSPP လီပွင်ႇၸႂ်ဝႆႉတီႈၼႆႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉၵူၺ်းၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၶႃႈ။